မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 12 2020 ၶႃႈ၊ ပီတႆးႁဝ်းၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 8 မူင်း 24 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၶဝ်ႈၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်း လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် UNA သၢၼ်ၶတ်းၶေႃႈပိုၼ်ၽၢဝ်ႇ UEC လွင်ႈပၢင်လိူၵ်ႈတင်ႈ ပီ 2020။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းလွႆတဢၢင်း TNLA တီႉၺွပ်းၵူၼ်းမိူင်းၼမ်ႉၶမ်း ဢၼ်ဢမ်ႇမီးတၢင်းၽိတ်းသင်။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်း လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ဢၼ်ယူႇဝႆႉၼႂ်းမိူင်း ၼွၵ်ႈမိူင်း ၸွႆႈထႅမ်ၶူဝ်းၶွင်ၵိၼ်ယႅမ်ႉလႄႈ ၸွႆႈထႅမ်ၶူဝ်းၶွင်ၵိၼ်ယႅမ်ႉလႄႈ ၶူဝ်းၸႂ်ႉသွႆ တင်းၼမ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ၼႂ်းၼႃႈသိုၵ်းၸိုင်ႈတႆး ပွတ်းႁွင်ႇၶႃႈ။ မိူဝ်ႈဝႃး ဝၼ်းထီႉ 19 လိူၼ်ထူၼ်ႈ 20 2020 လိူၼ် 11 မႂ်ႇ 3 ၶမ်ႈ ပီတႆး 2114 ၼီႈ ယူႇတီႈၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် သင်ႇၶၸဝ်ႈ လႄႈ ပေႃႈမႄႈၵူၼ်းမိူင်း ၸိူဝ်းဢမ်ႇၶႂ်ႈဢွၵ်ႇၸိုဝ်ႈသဵင် ဢဝ်ၶူဝ်းၶွင်ၵိၼ်ယႅမ်ႉတင်းၼမ် ဢိၵ်ႇတင်းထႅင်ႈယႃႈယႃ ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ၼႂ်းၼႃႈသိုၵ်းၸိုင်ႈတႆး ပွတ်းႁွင်ႇၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 2020 ပူၼ်ႉမႃးၼၼ်ႉၵေႃႈ ဢၼ်ပဵၼ်မုၵ်ႉၸုမ်းၸၢဝ်းၶိူဝ်းတႆး ၼႂ်းမိူင်းၸိုင်ႈထႆး တၢင်တူဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း တင်းသဵင်ႈသေ တုင်းလူႇၶၢမ်ႇငိုၼ်း တီႈၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ၵူႈတီႈၵူႈတၢင်းသေ လႄႈ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS မိူၼ်ၵၼ် ဝႃႈၼႆ။ ၸွမ်းၼင်ႇငိုၼ်း ဢၼ်တုင်းလူႇၶၢမ်ႇလႆႈမႃးၼၼ်ႉသေ ၽူႈမီးပုၼ်ႈၽွၼ်း လႆႈဢဝ်ငိုၼ်း 49,000 ပျႃး 49,100 ဝၢတ်ႇ ၼႆၶႃႈၼေႃႈ။ ၵေႃႈလႅၵ်ႈပဵၼ်ငိုၼ်းမၢၼ်ႈၵေႃႈ လႆႈယူႇ 2 လၢၼ်ႉပျႃးလႄႈ တၢင်တူဝ်မုၵ်ႉၸုမ်းၸၢဝ်းၶိူဝ်းတႆးသေ ဢဝ်ၶူဝ်းၶွင်ၵိၼ်ယႅမ်ႉ ၶူဝ်းၶွင်ၸႂ်ႉတိုဝ်းထႅင်ႈတင်းၼမ် ၵေႃႈၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်မီးဝႆႉၼႂ်းၼႃႈသိုၵ်းၸိုင်ႈတႆး ပွတ်းႁွင်ႇၵႂႃႇ ၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 2020 ပူၼ်ႉမႃးၼၼ်ႉၵေႃႈ ၽူႈမီးၼမ်ႉၸႂ် ၸဝ်ႈတႃႇၼ ၼႂ်းထုင်ႉမၢဝ်း သိုဝ်ႉၶူဝ်းၶွင်ၵိၼ်ယႅမ်ႉတင်းၼမ် တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 1,197,000 ပျႃး ဢိၵ်ႇတင်းထႅင်ႈတူဝ်ငိုၼ်းၶႄႇ 2,000 ယွၼ်ႇ ၸွႆႈထႅမ်တီႈၵေႃႉသိုၵ်းၵေႃႉႁၢၼ် RCSS မိူၼ်ၵၼ်ၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ၼႂ်းမိူင်းၸိုင်ႈထႆးၼေႃႈ ၵေႃႈၸွႆႈထႅမ် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ဢၼ်တူၵ်းၼႃႈတီႈပုၼ်ႈၽွၼ်း ယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ၵွပ်ႈဝႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼၼ်ႉၼႆႉ မီးသိုၵ်းယူႇဝႆႉတင်းၼမ် ယဝ်ႉၵေႃႈတင်းလၢႆ ႁူမ်ႈပႃးတင်းသိုၵ်းလူင်ပွင်ၸိုင်ႈမၢၼ်ႈၶႃႈ။ ၵွပ်ႈၼၼ် သင်ဝႃႈဢမ်ႇလႆႈႁႅင်းၸႂ် လႄႈ ဢမ်ႇလႆႈႁႅင်းၵမ်ႉထႅမ်တီႈပေႃႈမႄႈၵူၼ်းမိူင်းၼႆၵေႃႈ တေဢမ်ႇမီးႁႅင်းၸႂ်တိုၵ်းလိုပ်ႈၽူႈၶဵၼ် ၵႂႃႇဝၼ်းတႃႇမိူဝ်းၼႃႈလႆႈၼႆၼေႃႈ။ ၵွပ်ႈဝႃႈ သိုၵ်းၵေႃႈမီးၼမ်တႄႉတႄႉၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်ဝႆႉၸိူင်ႉၼႆၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး တီႈလႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်း တင်းၼမ်တင်းလၢႆၼႆၵေႃႈ ဝႃႈလႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ UNA သၢၼ်ၶတ်းလွင်ႈပိုၼ်ၽၢဝ်ႇ UEC လွင်ႈပၢင်လိူၵ်ႈတင်ႈပီ 2020 ဝႃႈၼႆၶႃႈ။ ၸုမ်းဢူၺ်းလီၸၢဝ်းၶိူဝ်းၽွမ်ႉႁူမ်ႈ UNA ဢွၵ်ႇၶေႃႈပိုၼ်ၽၢဝ်ႇ သၢၼ်ၶတ်းလွင်ႈၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ ဢိင်ၼိူဝ်လွင်ႈႁူမ်ႇလူမ်ႈ ၼႂ်းပိုၼ်ႉတီႈသေ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းမိူင်းတႆး၊ မိူင်းၶၢင်၊ မိူင်းယၢင်း၊ မိူင်းမွၼ်း၊ မိူင်းယၵ်ႉၶႅင်ႇ လႄႈ တိူင်းပၵူဝ်ႇ ၼႆယဝ်ႉ။ မိူဝ်ႈဝႃး ဝၼ်းထီႉ 19 လိူၼ် 12 2020 ၶႃႈ၊ လိူၼ် 11 မႂ်ႇ 3 ၶမ်ႈ ပီတႆး 2114 ၼီႈ ၸုမ်းဢူၺ်းလီၸၢဝ်းၶိူဝ်းၽွမ်ႉႁူမ်ႈ UNA ဢၼ်မီးပႃႇတီႇတႆးၶဝ်ႈႁူမ်ႈၸွမ်းၼၼ်ႉ ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၵႂႃႇဝႃႈ ၶေႃႈပိုၼ်ၽၢဝ်ႇၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ဢမ်ႇပဵၼ်ၸတ်းႁဵတ်းလႆႈ ၼႂ်းပိုၼ်ႉတီႈၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈၼၼ်ႉ ၼႄၽၢင်ႁၢင်ႈဝႃႈ ၸႅၵ်ႇၽႄၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ဝႃႈၼႆ။ ပဵၵ်ႉသမ်ႉဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် မီးသုၼ်ႇတႅပ်းတတ်း တႃႇတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈ ဢၼ်မီးၽေးသၽႃႇဝပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈ ၸိူဝ်းၼၼ်ႉယူႇသေတႃႉၵေႃႈ မိူၼ်ၼင်ႇ ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း လႄႈ ဝဵင်းပွၵ်ႉတေႃး မိူင်းယၵ်ႉၶႅင်ႇၼၼ်ႉ ၼႂ်းပိုၼ်ႉတီႈ ဢမ်ႇလႆႈပဵၼ်ပၢင်တိုၵ်းသင် မီးလွင်ႈဢမ်ႇၼိမ်သဝ်းၵူႈလွင်ႈယူႇ ပုၼ်ႈတႃႇ တိူင်းတႃႈၵုင်ႈ ဢၼ်ပဵၼ်ပိုၼ်ႉတီႈမီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ႁၢဝ်ႈႁႅင်းလႄႈ မီးၵူၼ်းလူႉသဵင်ႈတၢႆၼမ်သမ်ႉ ပၢင်လိူၵ်ႈတင်ႈ ယင်းတိုၵ်ႉၸတ်းႁဵတ်းလႆႈမိူၼ်ၵဝ်ႇယူႇလႄႈ လွင်ႈတၢင်းၸိူဝ်းၼႆႉ ႁဵတ်းႁႂ်ႈမီးလွင်ႈထၢင်ႇထိူမ်ၼိူဝ် လၢႆးႁဵတ်းသၢင်ႈၶွမ်ႇမသျိၼ်ႇပၢင်လိူၵ်ႈတင်ႈမႃးယဝ်ႉ ဝႃႈၼႆ။ ထႅင်ႈလွင်ႈၼိုင်ႈ ပိုၼ်ႉတီႈဢၼ်ဢမ်ႇၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပီ 2020 ၼၼ်ႉ ပဵၼ်ပိုၼ်ႉတီႈၸၢဝ်းၶိူဝ်း ၵမ်ႈပႃႈၼမ်လႄႈ လွင်ႈၼႆႉႁဵတ်းႁႂ်ႈ ၽူႈတႅၼ်းၽွင်း ၽူႈတၢင်တူဝ်ၸၢဝ်းၶိူဝ်း သုမ်းသုၼ်ႇလႆႈလိူၵ်ႈတင်ႈသေ ၽူႈဢၼ်ဢမ်ႇၶဝ်ႈလိူၵ်ႈတင်ႈ မိူၼ်ၼင်ႇ ၽူႈတၢင်တူဝ်တပ်ႉသိုၵ်းမၢၼ်ႈၼၼ်ႉတႄႉ ၼႂ်းပိုၼ်ႉတီႈၸိူဝ်းၼၼ်ႉ ယင်းတိုၵ်ႉမီးယူႇမိူၼ်ၵဝ်ႇလႄႈ တိုၵ်ႉသိုပ်ႇဢုပ်ႉပိူင်ႇ ၽွင်းငမ်းဝႆႉမိူၼ်ၵဝ်ႇၵူၺ်း ၼႆယဝ်ႉ။ မိူဝ်ႈဢွၼ်တၢင်းၼႆႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ယၢမ်ႈလၢတ်ႈဝႆႉဝႃႈ တေဢဝ်ၵၢၼ်မိူင်းပဵၼ်ယႂ်ႇ တေဢဝ်ၵၢၼ်သိုၵ်းမႃးၽၢႆႇလင် ဢၼ်ဝႃႈၼၼ်ႉၵေႃႈ ယၢမ်းလဵဝ်ၼႆႉ တၢင်းႁဵတ်း လႄႈ တၢင်းလၢတ်ႈမၼ်း ပႅၵ်ႇပိူင်ႈၵၼ်ဝႆႉယူႇ ဝႃႈၼႆ။ ယွၼ်ႉၼၼ်လႄႈ ယူႇတီႈၸုမ်း UNA သၢၼ်ၶတ်းၶေႃႈပိုၼ်ၽၢဝ်ႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ဢၼ်ဢမ်ႇဢုပ်ႇဢူဝ်း ဢမ်ႇထၢမ်သဵင်ၵၢင်ၸႂ်ၵူၼ်းမိူင်း လႄႈ သဵင်ၵၢင်ၸႂ်ပႃႇတီႇၵၢၼ်မိူင်းသင်သေယဝ်ႉ ႁုပ်ႈသိမ်းဢဝ် ဢမ်ႇႁႂ်ႈႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈ ဢၼ်လႆႈပိုၼ်ၽၢဝ်ႇၵႂႃႇ လၢႆလၢႆၸႄႈမိူင်းၼၼ်ႉသေ တိုၵ်းသူၼ်းပႃးထႅင်ႈဝႃႈ ၼင်ႇႁိုဝ်ပေႃးတေမႅၼ်ႈ ၸွမ်းမူႇပိူင် တီႇမူဝ်ႇၶရေႇသီႇၼၼ်ႉ ယူႇတီႈၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ႁႂ်ႈၶိုၼ်းထတ်းသၢင်မူၼ်ႉမႄးပၼ်ၵႂႃႇၵမ်းလဵဝ် ဝႃႈၼႆ။ ၸုမ်းဢူၺ်းလီၸၢဝ်းၶိူဝ်းၽွမ်ႉႁူမ်ႈ UNA ၼႆႉ မီးၽူႈၶဝ်ႈၸုမ်းပႃႇတီႇၵၢၼ်မိူင်း ဢၼ်ပဵၼ်ပႃႇတီႇၸၢဝ်းၶိူဝ်း 13 ၸုမ်း ၼႂ်းၼၼ်ႉပႃး ပႃႇတီႇငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ဢမ်ႇၼၼ် ပႃႇတီႇႁူဝ်သိူဝ် ၶဝ်ႈၽွမ်ႉႁူမ်ႈ ၶွတ်ႇၽွတ်ႈဝႆႉသေ ယိူင်းဢၢၼ်းပိူင်လူင်မီးႁႃႈၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွင်ႈငမ်းယဵၼ် ဢၼ်ၸႅတ်ႈၸၢင်ႇ တႃႇၵေႃႇသၢင်ႈ ပေႃႇပဵၼ်မႃးမိူင်းၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ လွင်ႈသုၼ်ႇလႆႈၽဵင်ႇပဵင်းၵၼ်လႄႈ လွင်ႈသုၼ်ႇလႆႈဢုပ်ႉပိူင်ႇႁင်းၶေႃ လွင်ႈပူၵ်းပွင်မုၼ်းလႅင်းၶိုၼ်ႈယႂ်ႇ ၼႂ်းတွၼ်ႈပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးယူႇလီလႄႈ တူင်ႇဝူင်းၵူၼ်း ၸိုင်ႈမိူင်း ပေႃးတေတိူဝ်းတွၼ်းၶိုၼ်ႈယႂ်ႇမႃးၼႆယဝ်ႉ ဝႃႈၼႆ ၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ပဵၼ်မုၵ်ႉၸုမ်းၸၢဝ်းၶိူဝ်း ၼႆႉၼေႃႈ ၵေႃႈ UNA ဢၼ်ၶွတ်ႇၽွတ်ႈ ၸုမ်းၼႆႉၵေႃႈ မီးယူႇ 13 ၸုမ်းၶႃႈၼၼ်ႉၶႃႈ။ ၵေႃႈပႃးဝႆႉ ပႃႇတီႇႁူဝ်သိူဝ်ႁဝ်းၶႃႈ SNLD ၼႆႉၼေႃႈ ၵေႃႈၼိုင်ႈၸုမ်းၼႆႉၼေႃႈ ၼၼ်ႉၵေႃႈပဵၼ် ပႃႇတီႇၸၢဝ်းၶိူဝ်းထႅင်ႈ 12 ၸုမ်း ၶဝ်ႈပႃးဝႆႉၶႃႈ။ ဢၼ်ၼႆႉၵေႃႈ သၢၼ်ၶတ်းလွင်ႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ လႆႈဢွၵ်ႇၶေႃႈပိုၼ်ၽၢဝ်ႇ ဢမ်ႇပၼ်ၼႂ်းပိုၼ်ႉတီႈ ၸုမ်းၸၢဝ်းၶိူဝ်း ၸတ်းႁဵတ်းပၢင်လိူၵ်ႈတင်ႈပီ 2020 ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈဝႃႈ ဢမ်ႇလႆႈၵၢင်ၸႂ် ပႃႇတီႇၵၢၼ်မိူင်းလႄႈ ဢမ်ႇလႆႈၵၢင်ၸႂ် ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇထၢမ်သင်သေလႄႈ ဢွၵ်ႇၶေႃႈပိုၼ်ၽၢဝ်ႇႁင်းၵူၺ်းၼႆႉ မၼ်းမႅၼ်ႈယူႇၶႃႈႁႃႉၼႆၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပႅၵ်ႇပိူင်ႈဝႆႉၶႃႈ။ မိူၼ်ၼင်ႇမိူင်းၶဝ် မိူင်းမၢၼ်ႈ မီးလွင်ႈၽႄႈလၢမ်းၶူဝ်ႊဝိတ်ႉ 2019 မိူၼ်ၼင်ႇမိူင်းတႃႈၵုင်း ႁိုဝ်ဝႃႈ မိူင်းယၢင်ႇၵုင်ႇၼႆၼေႃႈ ၵေႃႈ လၢႆလၢႆၸႄႈမိူင်း သမ်ႉပၼ်ႁဵတ်းပၢင်လိူၵ်ႈတင်ႈလႆႈယူႇၼႆၼေႃႈ။ ၵူၺ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးလွင်ႈၶူဝ်ႊဝိတ်ႉ ၵေႃႈဢမ်ႇမီး လွင်ႈပၢင်တိုၵ်းသိုၵ်းသိူဝ်ၼႆႉၵေႃႈ ဢမ်ႇမီးၶႃႈ။ ၵူၺ်း ၶေႃႇမသျိၼ်ႇပၢင်လိူၵ်ႈတင်ႈ လၢတ်ႈဝႃႈ ဢမ်ႇပၼ်ၸတ်းႁဵတ်းၼႆၼေႃႈ ၼႂ်းၸုမ်းယိပ်းၵွင်ႈၸၢဝ်းၶိူဝ်း ၵေႃႈတေလႆႈဝႃႈ ၼမ်တႄႉတႄႉၶႃႈ။ ပီၼႆႉၼႆႉ ၼမ်ဝႃႈတေပဵၼ်မိူင်းၶျၢင်း မိူင်းယၶႅင်ႇ ယဝ်ႉၵေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈတင်းမူတ်းၵေႃႈ ပဵၼ် 59 ၸႄႈဝဵင်းၼႆႉၼေႃႈ။ ဢေႃႈၶႃႈ မိူင်းတႆးႁဝ်းၶႃႈၵူၺ်း 23 ၸႄႈဝဵင်းၼႆႉၼေႃႈ။ ယဝ်ႉၵေႃႈ မိူင်း ၼႂ်းၼႃႈတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉၼႆႉၼေႃႈ ထႅင်ႈတင်းၼမ်တင်းလၢႆၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ငဝ်းလၢႆးပၢင်လိူၵ်ႈတင်ႈ ပီ 2020 ဢမ်ႇပေႃးၶႂ်ႈၶႅမ်ႉလႅပ်ႈလႄႈ ဢမ်ႇပေႃးၶႂ်ႈၸိုဝ်ႈၸႂ်ႈၼႆႉၼေႃႈ။ ၵွပ်ႈၼၼ် ၵေႃႈပႂ်ႉထွမ်ႇတူၺ်းၵၼ်ၼႆႉၼေႃႈ ဝႃႈလွင်ႈတၢင်း တေပေႃးပဵၼ်ၸိူင်ႉႁိုဝ်မႃးထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ လၢၵ်ႇလၢႆးဝႆႉၼႆႉၼေႃႈ ပၢင်လိူၵ်ႈတင်ႈပီ 2020 ၼႆႉၶႃႈ။ ဢေႃႈၶႃႈ သိုပ်ႇမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းလွႆတဢၢင်း TNLA တီႉၺွပ်းၵူၼ်းမိူင်းၼမ်ႉၶမ်း ဢၼ်ဢမ်ႇမီးတၢင်းၽိတ်းသင် ဝႃႈၼႆၶႃႈ။ သိုၵ်းလွႆတဢၢင်း TNLA တီႉၺွပ်းၵူၼ်းမိူင်း ဝဵင်းၼမ်ႉၶမ်း ၵေႃႉၼိုင်ႈ ဢၼ်ဢမ်ႇမီးတၢင်းၽိတ်းသင်ၵႂႃႇ ႁိုင်ၶၢဝ်းတၢင်း 1 ဝၼ်းသေ ဝၢႆးငဝ်းႁၢင်ႈ ၵွင်ႈထၢႆႇ CCTV ၼႆႉၼေႃႈ ဢၼ်သိုၵ်း TNLA တီႉၺွပ်းၵူၼ်းမိူင်းၼၼ်ႉၼႃႇ မိူဝ်ႈၵႂႃႇၼိူဝ် ၾဵတ်ႉပုၵ်ႉ ဢွၼ်ႊလၢႆႊ ယဝ်ႉ သိုၵ်း TNLA ၸင်ႇၶိုၼ်းပွႆႇပၼ်ၵူၼ်းမိူင်း ဢၼ်ၶဝ်တီႉၺွပ်းၼၼ်ႉလႄႈ လၢတ်ႈဝႃႈ တီႉၺွပ်းၵူၼ်းၽိတ်းၼႆယဝ်ႉ။ မိူဝ်ႈဝၼ်းထီႉ 18 လိူၼ် 12 2020 ၶႃႈ လိူၼ် 11 မႂ်ႇ 2 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်း 1 မူင်းပၢႆၼၼ်ႉၼႃႇ သိုၵ်းလွႆတဢၢင်း TNLA ႁႅၼ်းၵူၼ်းသိုၵ်းသၢမ်ၵေႃႉ ၶီႇလူတ်ႉၵႃး လမ်းၼိုင်ႈ ၵႂႃႇၵိုတ်းတီႈၼႃႈလၢၼ်ႉၶၢႆ ၶိူင်ႈၸႂ်ႉတိုဝ်းႁိူၼ်းယေး လႄႈ ၶိူင်ႈၸႂ်ႉၾႆးၾႃႉ ဢၼ်မီးတီႈပွၵ်ႉၼိူဝ်ဝဵင်းၼမ်ႉၶမ်းသေ ၶဝ်ႈၵႂႃႇတီႉၺွပ်းၸဝ်ႈၶွင်လၢၼ်ႉ ၸိုဝ်ႈႁွင်ႉ မႄႈပႃႈဢုင်ႇ ဢႃႇယု 50 ပၢႆ တဵၵ်းတဵင်ႁွင်ႉၶိုၼ်ႈၼိူဝ်လူတ်ႉၵႃးၶဝ်ၵႂႃႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်း TNLA တီႉၺွပ်းၵူၼ်းမိူင်းဝဵင်းၼမ်ႉၶမ်း ၵေႃႉၼိုင်ႈၼႆႉသေ ဝၢႆးငဝ်းႁၢင်ႈၵွင်ႈထၢႆႇ CCTV ဢၼ်ႁၢင်ႈဝႆႉတီႈလၢၼ်ႉ လွင်ႈသိုၵ်း TNLA တီႉၺွပ်း မႄႈပႃႈဢုင်ႇၼၼ်ႉၼႃႇ မိူဝ်ႈၵႂႃႇၼိူဝ် ၾဵတ်ႉပုၵ်ႉ ဢွၼ်ႊလၢႆႊယဝ်ႉ ထိုင်မႃးဝၼ်းထီႉ 19 မိူဝ်ႈဝႃးၼႆႉၼႆႉၼေႃႈ 2020 လိူၼ် 11 မႂ်ႇ 3 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းႁူဝ်ၶမ်ႈ 5 မူင်း သိုၵ်း TNLA ၶိုၼ်းပွႆႇပၼ်တူဝ် မႄႈပႃႈဢုင်ႇ တီႈၼိူဝ် တီႈၼိုင်ႈသေ ယူႇတီႈပေႃႈမႄႈ ပီႈၼွင်ႉ ပႃႈဢုင်ႇ ၸင်ႇၵႂႃႇႁပ်ႉ ပွၵ်ႈမႃးတီႈႁိူၼ်း။ ၽၢႆႇသိုၵ်း TNLA ၶိုၼ်းယွမ်းၼွမ်းဝႃႈ ၶဝ်ထၢင်ႇပဵၼ် ၵူၼ်းဢၼ်ၵဵဝ်ႇၶွင်ႈၸွမ်းယႃႈမဝ်းၵမ်လႄႈ လႆႈတီႉၺွပ်းၵူၼ်းၽိတ်းၼႆယဝ်ႉ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 2020 လိူၼ် 9 မႂ်ႇ 4 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ သိုၵ်းလွႆတဢၢင်း TNLA ဢၼ်တူင်ႉၼိုင် တီႈၼႂ်းဢိူင်ႇပၢင်မၢၵ်ႇမိုဝ်း ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး မီးလွင်ႈမၢပ်ႇၼႄးၵူၼ်းမိူင်း ၵူၼ်းဝၢၼ်ႈ ၸႃႇတိႁွင်ႇ ဝၢၼ်ႈၸၢဝ်းတႆးၼၼ်ႉဝႃႈ ၵူၼ်းဝၢၼ်ႈမီးလွင်ႈ လၵ်ႉသိူင်ႇၵူၼ်းသိုၵ်းၶဝ်ဝႆႉသေ ဢမ်ႇၵႃး တီႉၺွပ်းဢဝ်ပႃး ၸၢႆးပႅင်း ဢႃႇယု 20 ပီ လႄႈ ၸၢႆးလီ ၵူၼ်းဝၢၼ်ႈၸႃႇတိႁွင်ႇ တင်းသွင်ၵေႃႉ ဢဝ်ၶိုၼ်ႈၵႂႃႇၵုမ်းၶင်တူဝ်ဝႆႉ တီႈလွႆယဵၼ်မိူၼ်ၵၼ် ဝႃႈၼႆ။ တီႈမိူင်းတႆးပွတ်းႁွင်ႇၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇယဝ်ႉၵေႃႈ လၢႆၸုမ်း တူင်ႉၼိုင်ၵႂႃႇမႃးလႄႈ ၵႆႉမီးလွင်ႈတီႉၺွပ်း ၵူၼ်းမိူင်းသေ ယွၼ်းငိုၼ်းၵႃႈထုတ်ႇ တဵၵ်းတဵင်ယွၼ်းၶွၼ်ႇ ဢိၵ်ႇယေးငိုၼ်း ပီႇသႅတ်ႉ ၸဵမ်ၸိူဝ်းၼႆႉ ၼႆယဝ်ႉ ဝႃႈၼႆ ၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ၼႂ်းမိူင်းသၼ်လွႆၸိုင်ႈတႆး ပွတ်းႁွင်ႇႁဝ်းၶႃႈ ၼႆႉၼေႃႈ ၵေႃႈမီးသိုၵ်းလၢႆမူႇယဝ်ႉၵေႃႈ လၢႆၸုမ်း တေလႆႈဝႃႈ ၼမ်တီႈသုတ်းၵေႃႈဝႃႈလႆႈၶႃႈ။ ၵေႃႈဝႃႈ ပွတ်းၸၢၼ်းတႄႉၵေႃႈ ဢမ်ႇပေႃးမီးသိုၵ်းၼမ် ၼႆႉၼေႃႈ ၼမ်ယူႇတီႈမိူင်းသၼ်လွႆၸိုင်ႈတႆးၶႃႈ ပွတ်းႁွင်ႇ လႅၼ်လိၼ်တႆးၶႄႇ ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ လွင်ႈပၢႆးမၢၵ်ႈမီးၼႆႉၵေႃႈ ၶႅမ်ႉလႅပ်ႈ ယဝ်ႉၵေႃႈ တဵမ်ထူၼ်ႈတႄႉတႄႉၼႆႉၶႃႈၼေႃႈ။ သိုၵ်းၵေႃႈ ၼမ်တႄႉတႄႉၶႃႈ။ ဢေႃႈၶႃႈ ၵမ်းၼၼ်ႉ ဢမ်ႇဝႃႈတေပဵၼ် ၸုမ်းမူၺ်းလီ သိုၵ်းပွတ်းႁွင်ႇၵေႃႈလီၼႆႉၼေႃႈ မိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ မီးဝႆႉယူႇ သွင်ၸုမ်းၼႆႉၼေႃႈ မိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၶႃႈ။ ၵွပ်ႈၼၼ် သိုၵ်းၵေႃႈမီးၼမ်ၼႆႉၼေႃႈ ဢမ်ႇဝႃႈတေပဵၼ် သိုၵ်းလူင်ပွင်ၸိုင်ႈမၢၼ်ႈ ၸႃႉၵေႃႈ ၸိူဝ်းၼႆႉၶႃႈ။ ႁဵတ်းႁႂ်ႈ ပေႃႈမႄႈၵူၼ်းမိူင်း တီႈယူႇၼႂ်းမိူင်း သၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇ ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈထၢင်ႇႁၢင်ႈၼႆႉၼေႃႈ တေၵႂႃႇလႂ်မႃးလႂ်ၼႆႉၵေႃႈ လူဝ်ႇလႆႈဝႆႉသတိ ဝီႇရိယၵၼ် ၼမ်ၼမ်ၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလွတ်ႈၽေးၶဵၼ်ၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။